မႂ်ႇသုင်ယၢမ်းၵၢင်ၶိုၼ်းၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈႁဝ်းတေဢွၼ်မႃးလႄႇတူၺ်း ဝိဝ်းႁၢင်ႈလီလီ ယၢမ်းၵၢင်ၶိုၼ်းၼႆႉၶႃႈၼေႃႈ တီႈသူၼ်ၽူႈမွၼ်ႉၽူႈလၢဝ်ၼႆႉၶႃႈၼေႃႈ တီႈ 4,000 လႆႈပၢင်သွင်ၼႆႉၶႃႈ တၢင်းမႄႈၽႃႉလူင်ၼႆႉၶႃႈၼေႃႈ။ ၸိူဝ်းၼႆႉၵေႃႈ တေပဵၼ်တီႈၵၢင်တဵၼ်းၼႆႉၶႃႈၼေႃႈ ၼႆႉၶႃႈ။ ၼႆႉၶႃႈ တီႈၼႆႈၵေႃႈ တေပဵၼ်တီႈၶႄႇဢုင်ႇၸႃးလဵၼ်ႈၼႆႉၶႃႈၼေႃႈ။ မႃးတူၺ်းဝိဝ်းႁၢင်ႈလီလီသေ ၶႄႇဢုင်ႇၸႃးလဵၼ်ႈၸွမ်းၵၼ်ၶႃႈ။ ၵတ်းလီငႅၼ်းငႅၼ်းၶႃႈ ၼိူဝ်လွႆၼႆႉၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်ၾႆးၼႆႉၶႃႈၼေႃႈ သီသႅင်ၾႆးၼႆႉၶႃႈ။ မႃးလႄႇၸွမ်းၵၼ်လၢႆလၢႆၵေႃႉၼႆႉၶႃႈၼေႃႈ။ ၼႆႉ ၵေႃႉၼႆႉ တိုၵ်ႉလဵၼ်ႈၽူင်းယူႇၼႆႉ ဝၼ်းၼၼ်ႉ တိုၵ်ႉတေတၢင်ႇၶႅပ်းႁၢင်ႈလူင်းၽဵတ်ႉၼႆႉ ဝၼ်းၼႆႉ ၼႆႉၶႃႈ တူၺ်းၸွမ်းၵၼ်ယၢဝ်းယၢဝ်းၼႆႉၶႃႈ ၼႆႉၶႃႈၼေႃႈ။ ပေႃးဝႃႈမီးတီႈၼွၼ်းၼႆႉၵေႃႈ ဢဝ်မႃးၵၢင်သေၼွၼ်းလႆႈယူႇၼႆႉၶႃႈၼေႃႈ။ တီႈၼႆႈၵေႃႈ ပဵၼ်တီႈၵၢင်မၼ်းလၢႆလၢႆၶၼ်ၼႃႇ ၼႆႉၶႃႈ။ ဢူဝ်း ယၢမ်းၵၢင်ၶိုၼ်းၼႆႉ တူၺ်းႁၢင်ႈလီႁၢင်ႈငၢမ်း ႁၢင်ႈလီတႃၼႃႇၶႃႈၼေႃႈ။ ၵတ်းယဵၼ်ၸႂ်လီ လူမ်းၵေႃႈၵတ်းယဵၼ်လီၼႃႇၶႃႈ။ တူၺ်းၸွမ်းၵၼ်ၶႃႈၼေႃႈ ၼႆႉၶႃႈ ယၢမ်းၵၢင်ၶိုၼ်းၶႃႈၼေႃႈ။ ပေႃးမိူဝ်ႈၽုၵ်ႈမႃးၵၢင်ၼႂ်ၸဝ်ႉၼႆႉၵေႃႈ ႁဝ်းၶႃႈတေမႃးထၢႆႇၼႄ ယၢမ်းၵၢင်ၼႂ်ၼႆႉၶႃႈၼေႃႈ။ ၶမ်ႈၼႆႉတႄႉ တူၺ်းၵၢင်ၶိုၼ်းၵွၼ်ႇၼႆႉၶႃႈၼေႃႈ။ ၸင်ႇၵွႆႈၺႃးၵၼ်မႂ်ႇထႅင်ႈ ဝီႇတီႇဢူဝ်ႇႁူဝ်ၼႃႈၼႆႉၶႃႈၼေႃႈ။ မိူဝ်ႈၽုၵ်ႈၼႆႉ တေထၢႆႇပၼ်ယၢမ်းၵၢင်ၼႂ် ၶၢဝ်းၵၢင်ဝၼ်းၶိုၼ်းၼႆႉၶႃႈၼေႃႈ။